ၶၢဝ်ႇၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်လွင်ႈ SSPP ပွတ်းၸၢၼ်း လႄႈ ၵၢဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး ဢၼ်တီႈသိုၵ်းဝႃႉၶဝ်ၶုတ်းထၢၼ်ႇႁိၼ် ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ လွင်ႈဢၼ်တႃႁၼ်တူဝ်ထူပ်း ၼႂ်းမုၵ်ႉၸုမ်း SSPP ၶဝ်ႁဵတ်းသင် လႄႈ လုၵ်ႈၵူၼ်းသိုၵ်း ၼႂ်းမုၵ်ႉၸုမ်း SSPP ၶဝ်မီးသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ထွမ်ႇပၼ်ႁႂ်ႈသုတ်းသုတ်းယဝ်ႉ ၸင်ႇတေပွင်ႇၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢၢင်ႈဢိင်မႃးတီႈၶၢဝ်ႇ ၵၢဝ်ႉငဝ်ႈသုၼ်ႇလႆႈၵူၼ်းၼႂ်းၸိုင်ႈတႆးၼႆၶႃႈၼေႃႈ။ ၵၢဝ်ႉငဝ်ႈသုၼ်ႇလႆႈၵူၼ်းၼႂ်းၸိုင်ႈတႆး ဢၼ်လႆႈထတ်းသၢင် လွင်ႈဢၼ်ဝႃႉၶဝ်ၶုတ်း မေႃႇဢၼ်တေပဵၼ်ၽေးသၽႃႇဝ တေႃႇပေႃႈမႄႈပီႈၼွင်ႉၵူၼ်းမိူင်း။ ၶႃႈႁဝ်းလႆႈဢဝ်တီႈ ဢၼ်တီႈငဝ်းလႅင်း ယွၼ်းၼွမ်းၶႃႈ ဢၼ်တီႈငဝ်းႁၢင်ႈသဵင်တႆး လႆႈၸွႆႈသျႄးလူင်းလႄႈ ဢၼ်ပဵၼ်ၵၢဝ်ႉငဝ်ႈသုၼ်ႇလႆႈၵူၼ်းၼႆၶႃႈၼေႃႈ ၽိုၼ်လိၵ်ႈတိတ်းတၢမ်း ဢၼ်ၼႆႉ ယွၼ်းၼွမ်းၶႃႈ တီႈဢၼ်ၸိုဝ်ႈၽႃႇသႃႇဢင်းၵိတ်ႉၼၼ်ႉတႄႉ ၶႃႈၵေႃႈသမ်ႉဢမ်ႇႁူႉတီႈပွင်ႇမၼ်းလႄႈ ဢမ်ႇၸၢင်ႈလၢတ်ႈပၼ်ၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽိုၼ်တမ်းငဝ်းလၢႆး ၵၢဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးၼႆၶႃႈၼေႃႈ ဝၼ်းထီႉ 16 10 လိူၼ် ပီ 2025 ၼႆၶႃႈ။ ပီ 2025 ၼႆၶႃႈၼေႃႈ။ သိုၵ်းမၢၼ်ႈဢဝ်ၾႆးၸုတ်ႇ သိုၵ်းမၢၼ်ႈဢဝ်ၾႆးၸုတ်ႇႁိူၼ်း လႄႈ တီႉမတ်ႉၵူၼ်းဝၢၼ်ႈ ၼႂ်းၸႄႈဝဵင်းယႃႇငၢၼ်ႇ ၸိုင်ႈတႆးပွတ်းၸၢၼ်း ၼႂ်းဝူင်ႈလိုၼ်းသုတ်း ၼႂ်းဝူင်ႈလိုၼ်းသုတ်း လိူၼ်ဢေႃးၵၢတ်ႉ ထိုင်ႁၢင်လိူၼ်တီႇသႅမ်ႇပႃႇ ပီ 2025 ၼၼ်ႉ သိုၵ်းမၢၼ်ႈဢဝ်ၾႆးၽဝ် ဢဝ်ၾႆးၽဝ် ယွၼ်းၼွမ်းၶႃႈၼေႃႈ ဢဝ်ၾႆးၽဝ်ၸုတ်ႇႁိူၼ်းၵူၼ်းမိူင်း ၵူၼ်းဝၢၼ်ႈ 60 လင် 60 လင် ယွင်ႇယေးၶဝ်ႈ 90 လင် ပၢင်သဝ်းၵူၼ်းပၢႆႈၽေးသိုၵ်း ၼိုင်ႈပၢင် လႄႈ သုမ်ႉ ထဵင်ႁႆႈၼႃး လၢႆလၢႆလင် ၼႂ်းၸႄႈဝဵင်းယႃႇငၢၼ်ႇ ဢၼ်သိုၵ်းမၢၼ်ႈဢဝ်ၾႆးၸုတ်ႇၽဝ် ယွင်ႇၶဝ်ႈၼၼ်ႉ ႁဵတ်းႁႂ်ႈလူႉသုမ်း ၼပ်ႉပဵၼ်ငိုၼ်း 15 ယွၼ်းၼွမ်းၶႃႈ 150 လၢၼ်ႉ 150 လၢၼ်ႉ ၼွၵ်ႈသေၼၼ်ႉ လၢၼ်ႉၵျၢပ်ႈ ၼွၵ်ႈသေၼၼ်ႉ သိုၵ်းမၢၼ်ႈယင်းတီႉမတ်ႉၵူၼ်းဝၢၼ်ႈ ထႅင်ႈႁႃႈၵေႃႉ ပႃးတင်းဢွၼ်ႇယိင်း ဢႃႇယု 8 ၶူပ်ႇ ၼိုင်ႈၵေႃႉ ၵေႃႉၼိုင်ႈ။ မိူဝ်ႈၼႂ်းႁၢင်လိူၼ်ၵျူႇလၢႆႇ ပီ 2025 ၼၼ်ႉ သိုၵ်းမၢၼ်ႈတပ်ႉၸုမ်းလူင် 55 ဢၼ်ပၵ်းတပ်ႉတီႈၵၢတ်ႇလေႃႉ ဢဵၼ်ႁႅင်းၵူၼ်းသိုၵ်း 500 တင်းသိုၵ်းမၢၼ်ႈ တပ်ႉၸုမ်းလူင် 99 ဢၼ်ပၵ်းတီႈမဵတ်ႉသီႇလႃႇ ဢွၵ်ႇၽဵဝ်ႈလၢင်ႉပိုၼ်ႉတီႈၼႆသေ လႆႈပဵၼ်ပၢင်တိုၵ်းၵၼ် တင်းၸုမ်းၵႅတ်ႇၶႄၵူၼ်းမိူင်း PDF ၸိူဝ်းတူင်ႉၼိုင်ၸွမ်းသၢႆပိုၼ်ႉတီႈ လႅၼ်လိၼ်ယႃႇငၢၼ်ႇ မိတ်ႉထီႇလႃႇ တင်းတူၵ်းၸႄႈဝဵင်းယႃႇငၢၼ်ႇ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တင်ႈတႄႇႁၢင်လိူၼ်ၵျူႇလၢႆႇ ထိုင်ဝူင်ႈထူၼ်ႈသွင် လိူၼ်ဢေႃးၵၢတ်ႉ ဝၼ်းထီႉ 18 8 လိူၼ် ပီ 2025 ၶၢဝ်းယၢမ်းၵၢင်ဝၼ်း သိုၵ်းမၢၼ်ႈဢဝ်ၶိူင်ႈမိၼ်မႅင်းမီႈသေ ၵႂႃႇပွႆႇမၢၵ်ႇ ၼိူဝ်ဝၢၼ်ႈၵျွၵ်ႉတေႃးယဝ်ႉ ဢဝ်မၢၵ်ႇပွႆႇထႅင်ႈလုၵ်ႈၼိုင်ႈ ၵႂႃႇပွႆႇၼိူဝ်ဝၢၼ်ႈ ၺွင်ႇပိၼ်ႇသႃႇ ႁဵတ်းႁႂ်ႈတိူဝ်ႉၺႃးႁိူၼ်းၵူၼ်းဝၢၼ်ႈ လူႉၵွႆလၢႆလၢႆလင်။ ဝၢႆးၼၼ်ႉ ဝၼ်းထီႉ 19 ထိုင် 21 8 လိူၼ် ပီ 2025 သိုၵ်းမၢၼ်ႈဢၼ်ယူႇတီႈဝၢၼ်ႈ ပီႇၺွင်ႇ ၸႄႈဝဵင်းတႃႇသီႇ တိူင်းတႃႈလိူဝ်ႇ ဢဝ်မၢၵ်ႇလူင်သႅၼ်း 150 မမ ယိုဝ်းၶဝ်ႈသႂ်ႇၼႂ်းထိူၼ်ႇ ၶိူဝ်း လႄႈ ႁူၺ်ႈလွႆ ၸွမ်းၵူၼ်းဝၢၼ်ႈၵျွၵ်ႉတေႃးလႄႈ ယွင်ႈပိၼ်ႇသႃႇ ပၢႆႈၽေးသိုၵ်း ယူႇသဝ်းဝႆႉ ၸိူဝ်းၼၼ်ႉ။ ဝၼ်းထီႉ 21၊ 8 လိူၼ် ပီ 2025 သိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇလူင် ပွႆႇမၢၵ်ႇသၢမ်လုၵ်ႈ ၼိူဝ်ဝၢၼ်ႈၵျွၵ်ႉတေႃး လႄႈ ယွင်ႈပိၼ်ႇသႃႇ။ ဝၼ်းထီႉ 23၊ 8 လိူၼ် ပီ 2025 သိုၵ်းမၢၼ်ႈ ဢဵၼ်ႁႅင်းမွၵ်ႈ 80 သၢႆၼိုင်ႈ ႁွတ်ႈထိုင်ဝႆႉ ဝၢၼ်ႈၵျွၵ်ႉတေႃးသေ တႄႇသွၵ်ႈတဝ် ယႃႉဢဝ်ၶူဝ်းၶွင်ၵူၼ်းဝၢၼ်ႈ လႄႈ ႁႅမ်ၵိၼ်သတ်းလဵင်ႉၶွင်ၵူၼ်းဝၢၼ်ႈ ပႃးတင်းဝူဝ်းလႄႈၵႂၢႆး။ မိူဝ်ႈၶၢဝ်းယၢမ်း 7 မူင်းႁူဝ်ၶမ်ႈ ဝၼ်းထီႉ 25၊ 8 လိူၼ် ပီ 2025 သိုၵ်းမၢၼ်ႈၸိူဝ်းၼၼ်ႉ ဢဝ်ၾႆးၸုတ်ႇၽဝ်ၵူၼ်းဝၢၼ်ႈ ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈသေ ထႅင်ႈၼႂ်ၼိုင်ႈမႃး ယွၼ်းၼွမ်းၶႃႈၼေႃႈ။ ထႅင်ႈၼႂ်ၼိုင်ႈမႃး ၶဝ်ၸင်ႇဢွၵ်ႇဝၢၼ်ႈၵႂႃႇ။ သိုၵ်းမၢၼ်ႈဢဝ်ၾႆးၸုတ်ႇႁိူၼ်းတင်းမူတ်း 37 လင်။ ၽွင်းဝူင်ႈထူၼ်ႈၼိုင်ႈ လိူၼ်တီႇသႅမ်ႇပႃႇ သိုၵ်းမၢၼ်ႈမွၵ်ႈ 100 ၵေႃႉ ပႃးတင်းသိုၵ်းမၢၼ်ႈတပ်ႉၸုမ်းလူင် 55 လႄႈ ပျီႇတူႉၸိတ်ႉ ဢွၵ်ႇသွၵ်ႈတဝ်ၼႂ်းထိူၼ်ႇ ၸွမ်းၸိူဝ်းဢၼ်ၵူၼ်းဝၢၼ်ႈ မိၼ်းပလွင်ႇၶဝ် ပၢႆႈၽေးယူႇသဝ်း။ ၵူၼ်းဝၢၼ်ႈၸိူဝ်းယူႇသဝ်းၸွမ်းသုမ်ႉသွင်ႇၼႂ်းထိူၼ်ႇဝႆႉၼၼ်ႉ ပဵၼ်ၸိူဝ်းဢၼ်ႁိူၼ်းယေးၶဝ်ၺႃးသိုၵ်း ႁိူၼ်းယေးၶဝ် ၸိူဝ်းၺႃးသိုၵ်းမၢၼ်ႈ ဢဝ်ၾႆးၽဝ်ၸုတ်ႇပႅတ်ႈ တႄႇမိူဝ်ႈၼႂ်းလိူၼ်တီႇသႅမ်ႇပႃႇ ပီ 2024 ၼၼ်ႉသေ ၶိုၼ်းလႆႈဢွၼ်ၵၼ်ႁႃတၢင်းပၢႆႈထႅင်ႈ ၸိူဝ်းၼၼ်ႉယဝ်ႉ။ သိုၵ်းမၢၼ်ႈ ၸိူဝ်းဢွၵ်ႇသွၵ်ႈတဝ်ထိူၼ်ႇၼၼ်ႉ ဢဝ်ၾႆးၵႂႃႇၸုတ်ႇၽဝ်ပႅတ်ႈ သုမ်ႉပၢင်သဝ်းၵူၼ်းပၢႆႈၽေး ၵူၼ်းဝၢၼ်ႈမိၼ်းပလွင်ႇ ၼႂ်းဝၼ်းထီႉ 13၊ 9 လိူၼ် ပီ 2025 သိုၵ်းမၢၼ်ႈတပ်ႉၸုမ်းလူင် 99 ဢဵၼ်ႁႅင်း မွၵ်ႈ 120 ၶိုၼ်းၶဝ်ႈဝၢၼ်ႈၵျွၵ်ႉတေႃးထႅင်ႈသေ ဢဝ်ၾႆးၸုတ်ႇၽဝ် သုမ်ႉထဵင်ႁႆႈၼႃး ၸိူဝ်းမီးတၢင်းၼွၵ်ႈဝၢၼ်ႈၸိူဝ်းၼၼ်ႉ။ ဝၼ်းထီႉ 14 လႄႈ 15၊ 9 လိူၼ် ပီ 2025 သိုၵ်းမၢၼ်ႈ သိုပ်ႇဢဝ်ၾႆးၽဝ်ၸုတ်ႇ ႁိူၼ်းၵူၼ်းဝၢၼ်ႈထႅင်ႈ 23 လင် ၼႂ်းဝၢၼ်ႈၵျွၵ်ႉတေႃး လႄႈ ၸုတ်ႇၽဝ်ပႃးယွင်ၶဝ်ႈ 90 လင်ၶိုၼ်း ၶၼ်ငိုၼ်းမႅၼ်ႈမွၵ်ႈ 150 လၢၼ်ႉၵျၢပ်ႈ 150 လၢၼ်ႉၵျၢပ်ႈ ပဵၼ်ၸိူင်ႉႁိုဝ်ၶႃႈ။ ဝၢၼ်ႈၵျွၵ်ႉတေႃး ဢၼ်ၺႃးသိုၵ်းမၢၼ်ႈ ဢဝ်ၾႆးၽဝ်ၸုတ်ႇၽဝ် ဝၼ်းထီႉ 15၊ 9 လိူၼ် သိုၵ်းမၢၼ်ႈၸုမ်းၵဝ်ႇၵူၺ်းၼင်ႇၵဝ်ႇ ၶဝ်ၵႂႃႇသွၵ်ႈတဝ်ၼႂ်းထိူၼ်ႇ ၶိူဝ်းႁူၺ်ႈလွႆႁိမ်း ဝၢၼ်ႈၵျွၵ်ႉတေႃး ၶဝ်ၵႂႃႇႁၼ်မႅၼ်ႈ ထမ်ႈဢၼ်ၵူၼ်းဝၢၼ်ႈ ၵႂႃႇပိုင်ႈဢိင်ယူႇသဝ်းဝႆႉၼၼ်ႉသေ တီႉမတ်ႉ ၵူၼ်းဝၢၼ်ႈႁူၵ်းၵေႃႉ ဢူးမွင်ႇမိၼ်း ဢႃႇယု 54 ပီ၊ တေႃႇတိၼ်းမူဝ်းလၢႆႇ ဢႃႇယု 35 ပီ လႄႈ မႃႉပူၺ်းပူၺ်း ဢႃႇယု 8 ၶူပ်ႇ ပဵၼ်ၵူၼ်းဝၢၼ်ႈၽူဝ်းတႃႈၼၢႆႇ ၸႄႈဝဵင်းတႃႈသီႇ လႄႈ ၵူၼ်းဝၢၼ်ႈၵျွၵ်ႉတေႃး ဢူးတၢၼ်းလၢႆႇ ဢႃႇယု 53 ပီ လႄႈ တႃႇၶိၼ်ႇၺူဝ်းမိၼ်း ဢႃႇယု 51 ၸိူဝ်းၶဝ်ၺႃးသိုၵ်းမၢၼ်ႈ ဢဝ်ၵႂႃႇတီႉမတ်ႉ ယွၼ်းၼွမ်းၶႃႈ။ ဢဝ်ၵႂႃႇတီႈမိတ်ႉထီႇလႃႇ ဝၼ်းထီႉ 24၊ 9 လိူၼ် ပီ 2025 ယွၼ်ႉၽူၼ်လူင်တူၵ်းႁႅင်းသေ ႁဵတ်းႁႂ်ႈလိၼ်ၵူၼ်ႇပင်း တီႈပၢင်သဝ်းၵူၼ်းပၢႆႈၽေး ၼႂ်းထိူၼ်ႇတီႈဢၼ်ၵူၼ်းဝၢၼ်ႈၺွင်ႇပိၼ်ႇသႃႇ လႄႈ ၵျွၵ်ႉတေႃး ၶဝ်ယူႇသဝ်း ၵူၼ်းဝၢၼ်ႈ 10 ၵေႃႉ တင်းလုၵ်ႈဢွၼ်ႇသၢမ်ၵေႃႉ လႆႈတၢႆၵႂႃႇၸွမ်း။ မိူဝ်ႈဝူင်ႈလိုၼ်းသုတ်း ၼႂ်းလိူၼ်တီႇသႅမ်ႇပႃႇၼၼ်ႉ သိုၵ်းမၢၼ်ႈယႃႉၵွႆပႅတ်ႈ ဢွင်ႈတီႈပၢင်သဝ်းၵူၼ်းပၢႆႈၽေး ၵူၼ်းဝၢၼ်ႈၵျွၵ်ႉတေႃးထႅင်ႈႁႃႈတီႈ။ ယၢမ်းလဵဝ် သိုၵ်းမၢၼ်ႈသိုပ်ႇယူႇဝႆႉၸွမ်း ၼႂ်းဝၢၼ်ႈၵျွၵ်ႉတေႃး လႄႈ ၺွင်ႇပိၼ်ႇသႃႇ။ ၵူၼ်းပၢႆႈၽေး မွၵ်ႈ 500 ၵေႃႉ ဢမ်ႇႁတ်းပွၵ်ႈႁိူၼ်း ယွၼ်ႉၵူဝ်သိုၵ်းမၢၼ်ႈသေ သိုပ်ႇယူႇဝႆႉၸွမ်းၼႂ်းထိူၼ်ႇ။ ၸိူဝ်းၶဝ်လူဝ်ႇၶဝ်ႈၼမ်ႉတၢင်းၵိၼ် လွင်ႈၵမ်ႉထႅမ် လွင်ႈၵမ်ႉၸွႆႈတႄႉတႄႉ တွင်ႈထၢမ်။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ယွၼ်းၼွမ်းၶႃႈၼေႃႈ၊ ယွၼ်းဢိူၺ်ႇၸိုဝ်ႈ ၽူႈတႅမ်ႈတၢင်ႇ တွင်ႈထၢမ် ၸၢႆးႁေႃသႅင် ၽႃႇသႃႇပၢႆႇတႆး ဢင်းၵိတ်ႉ၊ ယိင်းလႅင်းႁၢၼ် ၽႃႇသႃႇၽၢႆႇမၢၼ်ႈ၊ ၸၢႆးႁၵ်ႉၸႅတ်ႈ ၽႃႇသႃႇတႆး ဢင်းၵိတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽူႈတႅမ်ႈတၢင်ႇ ၼႂ်းၶေႃႈထတ်းသၢင်ယွၼ်းၼွမ်း ဢမ်ႇၸႂ်ႈတီႈၼႂ်းၼႃႈလိၼ်ဝႃႉၵုမ်းၵမ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၼႃႈတီႈမိူင်းယၢင်း ၼႂ်းၼႃႈတီႈမိူင်းယၢင်း ၸႃႉၵႂႃႇၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈလၢတ်ႈၵႂႃႇလႄႈ မီးၽိတ်းမီးပိူင်ႈၼၼ်ႉၵေႃႈ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈဢွၵ်ႇမႃးလၢတ်ႈယူႇၼႆႉၼႆၵေႃႈ မၼ်းဢမ်ႇၸႂ်ႈၵဵဝ်ႇၶွင်ႈၵၼ်သင်တင်းၶႃႈႁဝ်း။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လီလႆႈၾၢင်ႉသတိ ယူႇၾၢင်ႉသတိၵိၼ်ၵၼ်ၸိူင်ႉႁိုဝ်တႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈပၼ်ၶၢဝ်ႇ ယွၼ်းၼွမ်းတီႈလႆႈဢဝ်ၶၢဝ်ႇသူၸဝ်ႈ မႃးဢၢၼ်ႇၽတ်းႁေႃးပဵၼ်သဵင်သေ ၵမ်ႈၽွင်ႈ ၵူၼ်းမိူင်းတႆးႁဝ်းၶႃႈလႄႈသင် ၵူၼ်းထဝ်ႈၵူၼ်းၵႄႇလႄႈသင်ၼႆ ၶဝ်ၸဝ်ႈၸႃႉၵႂႃႇၸိူဝ်းၼႆႉ ဢၼ်ဢမ်ႇလႆႈႁူႉလိၵ်ႈလၢႆးပၢႆပေၼၼ်ႉၵေႃႈ တေလႆႈႁူႉလႆႈထွမ်ႇလႆႈငိၼ်းၵၼ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးသိုပ်ႇၵႂႃႇထႅင်ႈ ဢၼ်တီႈၼႂ်းၸႄႈဝဵင်းမိူင်းငေႃႉၼႆၶႃႈၼေႃႈ။ ၸႄႈဝဵင်းမိူင်းငေႃႉၼႆႉ မိူၼ်ၸိူင်ႉၼင်ႇ ပဵၼ်မိူင်းတႆးႁဝ်းၶႃႈၼင်ႇၵဝ်ႇ ၵူၺ်းၵႃႈဝႃႈ ၽၢၵ်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ ၸႄႈဝဵင်းမိူင်းငေႃႉႁဝ်းၶႃႈ ဢၼ်တီႈသိုၵ်းလွႆယူႇဝႆႉၼမ်ၼမ်လႄႈ ဢၼ်တီႈၸမ်ဝၢၼ်ႈလွႆၸိူဝ်းၼၼ်ႉၼႆ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ပဵၼ်ၸၢဝ်းတႆးႁဝ်းၶႃႈ လီလႆႈၾၢင်ႉသတိ တေလႆႈၶုတ်းလုၵ်းပႅပ်ႉ လူဝ်ႇလႆႈၶုတ်းလုၵ်းပႅပ်ႉသေ ႁဵတ်းႁႂ်ႈမၼ်းၶိုင်ငၢမ်ႇတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပွတ်းၼႆႉဢမ်ႇလွတ်ႈၽေးယဝ်ႉၶႃႈ။ ၵွပ်ႈပိူဝ်ႈဝႃႈ သိုၵ်းလွႆၶဝ် ဢထမ်ႇမတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇပၼ်ဢွၵ်ႇဝၢၼ်ႈ ဢမ်ႇပၼ်ၵူၼ်းၶဝ်ႈၵူၼ်းဢွၵ်ႇ။ ပေႃးပဵၼ်ၸၢဝ်းၶိူဝ်းလွႆသမ်ႉဝႃႈ ၵႂႃႇလႆႈပႆလႆႈ၊ ပေႃးပဵၼ်ၸၢဝ်းၶိူဝ်းတႆးႁဝ်းၶႃႈသမ်ႉ ဢမ်ႇၵႂႃႇလႆႈပႆလႆႈ။ ၸိူဝ်းၼႆႉၵေႃႈ ၽၢၵ်ႇပၼ်ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ႁဝ်းၶႃႈ လုမ်းလႃးတူၺ်းထိုင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ယူႇဝႆႉၼႂ်းၼႃႈတီႈမိူင်းတႆးပွတ်းႁွင်ႇၸိူဝ်းၼႆႉလႄႈသင် ဢၼ်ယူႇဝႆႉၼႂ်းၼႃႈတီႈသူၵုမ်းၵမ်ၸိူဝ်းၼၼ်ႉလႄႈသင်ၼႆ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ၶႃႈႁဝ်းတေလူင်းမႃးထႅင်ႈ ဢၼ်ပဵၼ်ၼႂ်းၼႃႈတီႈမိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇ ၵျွၵ်ႉၵူႇ လွၵ်ႉၸွၵ်ႇ ဢၢင်ႇတေႃး ၶိုၼ်ႈမႃး တႃႇတေသိုၵ်းၼႃႈတီႈ သိုၵ်းၶဝ်ႈမႃးတိၵ်းတိၵ်းၼၼ်ႉ တႃႇတေမႃးဝိပ်ႇငႅၼ်း RCSS ၼၼ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသူႁဵတ်းသူသၢင်ႈယူႇၼၼ်ႉ မၼ်းပႆႇထုၵ်ႇမႅၼ်ႈ မိူၼ်ၸိူင်ႉၼင်ႇ ၸုမ်းဝႃႉ UWSA ႁူမ်ႈ SSPP သေ ဢၼ်ဝႃႉ UWSA ဢၼ်မႃးယူႇႁူမ်ႈႁွမ်းၸွမ်း SSPP ၼၼ်ႉ ဢမ်ႇလႆႈသႂ်ႇသိူဝ်ႈၶူဝ်းသိုၵ်းဝႃႉ၊ ၵမ်ႈၽွင်ႈၵေႃႈသႂ်ႇ ၵမ်ႈၽွင်ႈၵေႃႈဢမ်ႇလႆႈသႂ်ႇ။ ဢၼ်ပေႃးတေဢွၵ်ႇၼႃႈသိုၵ်းလႄႈ တိုၵ်း RCSS တေသႂ်ႇဝႆႉၶူဝ်းသိုၵ်းၶူဝ်းၶဵဝ် SSPP ဢၼ်တီႈၶဝ်ႁဵတ်းဢွၵ်ႇဝႆႉၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ၼွင်ႇတႃႉမႆႈၸႂ်ၸွမ်း ၼႂ်းၸုမ်း RCSS ႁဝ်းၶႃႈတႄႉတႄႉ ၼႂ်းၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈလႄႈသင် ၼႂ်းၵၢၼ်ႁဵတ်းၵၢၼ်မိူင်းတႆးႁဝ်းၶႃႈလႄႈသင်ၼႆ မိူၼ်ၸိူင်ႉၼင်ႇ ႁဵတ်းယဝ်ႉပွင်ႇသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ လိူဝ်သေၸုမ်း RCSS မီးၸုမ်းလႂ်ၼႆ ၶႃႈႁဝ်းၶႂ်ႈႁူႉ။ သင်ဝႃႈဢၼ်ၶႃႈႁဝ်းဢမ်ႇပႆႇလႆႈႁၼ်မႅၼ်ႈ တူဝ်ထူပ်းႁၼ်လႄႈ တႃဢမ်ႇလႆႈႁၼ်မႅၼ်ႈၼၼ်ႉၵေႃႈ ယွၼ်းၼွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းပဵၼ်ၵူၼ်းဢၼ်မေႃသႄႉမေႃၼႄးလႄႈ ဢမ်ႇမေႃထတ်းသၢင်ၼႆ ဢမ်ႇၸႂ်ႈ။ ၵူၺ်းၵႃႈဝႃႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ၼိုင်ႈ ၼႂ်းၼႃႈတီႈပွတ်းႁွင်ႇၼၼ်ႉ တုၵ်ႉၶၵိၼ်းၸႂ်ၼႃႇယဝ်ႉ။ မႃးထိုင်မိူင်းတႆးပွတ်းၸၢၼ်း SSPP ၵဵပ်းသိုၵ်း ၵဵပ်းၵူၼ်း ၵဵပ်းၶဝ်ႈ ဢမ်ႇပၼ်ဢမ်ႇလႆႈ။ ပေႃးဝႃႈ SSPP ၵဵပ်းၵေႃႈ ဢွၼ်တၢင်းယဝ်ႉ။ ၵမ်းၼႆႉ သိုၵ်းဝႃႉ UWSA ဢၼ်မႅင်ႇၵၼ်ယူႇပဵၼ်တီႈၼၼ်ႉ သမ်ႉမႃးၵဵပ်းသမ်ႉၵႂႃႇထႅင်ႈၼႆ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ တေလႆႈဝႃႈ တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ဝႆႉတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ထုၵ်ႇလီႁဵတ်းႁႃႉ ဢမ်ႇထုၵ်ႇလီႁဵတ်းၼႆၶႃႈ။ ပၢင်လိူၵ်ႈတင်ႈ ဢၼ်မၢၼ်ႈတေၸတ်းႁဵတ်းမႃးၼႆႉ မၼ်းပဵၼ်ပၢင်လိူၵ်ႈတင်ႈ ဢၼ်လွၵ်ႇတႃၵူၼ်းတင်းၵမ်ႇၽႃႇၵူၺ်း။ မၼ်းဢမ်ႇမီးၵၢၼ်လိူၵ်ႈတင်ႈ ဢၼ်ပဵၼ်တမ်းတြႃး တေႃႇၵူၼ်းမိူင်းႁဝ်းၶႃႈလႄႈ ၸုမ်းလုၵ်ႉၽိုၼ်ႉၼၼ်ႉ တိုၼ်းဢမ်ႇမီးၽွၼ်းလီသင်သေၸုမ်းၼႆၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ဢမ်ႇဢဝ်ၵၢၼ်မိူင်းဢုပ်ႇ ႁဝ်းတေဢဝ်တိုၵ်းဢဝ်လၢႆလၢႆ ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇပဵၼ်လႆႈ။ လူဝ်ႇလႆႈႁဵတ်းၵူႈၵၼ်ၵႂႃႇၶႃႈ။ ၵၢၼ်မိူင်းၵေႃႈဢုပ်ႇ ၵၢၼ်တိုၵ်းၵေႃႈ ပေႃးပိူၼ်ႈလေႃႇႁဝ်း လူဝ်ႇလႆႈမၢင် ဢၼ်ဝႃႈၼၼ်ႉ မၼ်းတိုၼ်းတေပဵၼ်မႃးၸိူင်ႉၼၼ်။ ၵူၺ်းၵႃႈ ဢၼ်ဢမ်ႇႁဵတ်းသင်လႄႈ ဢၼ်ႁဵတ်းၸွမ်းၶီႈၶႃႈ ၸုမ်းသိုၵ်းမၢၼ်ႈၼႃႈၽႃႉ မၢၼ်ႈၼႃႈၵမ်ႇလႄႈ သိုၵ်းဝႃႉ UWSA ၶဝ်ၼၼ်ႉၼႆ ပဵၼ်ၽႂ်ၼႆ ဢမ်ႇလူဝ်ႇလႆႈလၢတ်ႈယဝ်ႉၶႃႈယဝ်ႉ။ ၸိုဝ်ႈၸိူဝ်းၼႆႉၼႆ မၼ်းပဵၼ်မႃးယဝ်ႉၶႃႈ။ ၸိုဝ်ႈသဵင်လုၵ်ႈလၢၼ်ၼၢင်းယိင်းတႆးႁဝ်းၶႃႈ ၵႂႃႇၵွႆၸွမ်းၼႂ်းၸုမ်းၶဝ်ၼႆႉ ၼမ်တႄႉၼမ်ဝႃႈၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ မႄႈႁိူၼ်းမႂ်ႇ မႄႈႁိူၼ်းၼုမ်ႇလႄႈ မႄႈႁၢင်ႉတႆးႁဝ်းၶႃႈ တေၼမ်ၶိုၼ်ႈမႃး။ ဢၼ်ပဵၼ်သၢဝ်လုၵ်ႈယိင်းၼၢင်းသၢဝ်ဢွၼ်ႇတႆးႁဝ်းၶႃႈ တေသုမ်းၸၢတ်ႈပၢၼ်ၵႂႃႇ ၸွမ်းၼႂ်းမုၵ်ႉၸုမ်းၼႆႉ မီးထႅင်ႈတင်းၼမ်။ မိူဝ်ႈဢွၼ်တၢင်းသုမ်းၵႂႃႇၸွမ်းမၢၼ်ႈ ၵမ်းလိုၼ်းသုတ်းမႃး တေၵွႆၸွမ်း ၸုမ်းၵျႃႇၽႅၼ်ႉလႄႈ ၸုမ်း SSPP ၸုမ်း UWSA ၶဝ်ၸႃႉၵႂႃႇၸိူဝ်းၼႆႉလႄႈ တေႁဵတ်းႁႂ်ႈၵူၼ်းမိူင်းတႆးႁဝ်းၼၼ်ႉ ၵွတ်ႇၽၢၼ်လႄႈ လိုမ်းၸိူဝ်ႉလိုမ်းၶိူဝ်း ၵူၼ်းမိူင်းပိူၼ်ႈတေဢုမ်ဢိုၼ်ႁဝ်းၶႃႈ ၵႂႃႇလႆႈငၢႆႈငၢႆႈၼႆ။ ဢၼ်ၼႆႉ ၽႂ်ဢွၼ်ႁူဝ်ထူဝ်းၼႃႈဢွၼ်ႁဵတ်းလႃႇၼႆ ပေႃးႁဝ်းၶႃႈမႃးလၢတ်ႈဝႃႈ SSPP ၼႆၵေႃႈ သမ်ႉတေဝႃႈ ၶႃႈႁဝ်းၸၢႆးဝၼ်းၸင်း SSPP ၼႃႇလႄႈ လၢတ်ႈဢွၵ်ႇမႃး သမ်ႉတေဝႃႈၼႆၵူၺ်း။ ၶိုၼ်းထတ်းတူၺ်းၶႃႈလႄႈ RCSS ဢမ်ႇလႆႈၵႂႃႇၼႂ်းဝဵင်း လွတ်ႈလွတ်ႈလႅဝ်းလႅဝ်း မိူၼ် SSPP။ SSPP ၵႂႃႇၼႂ်းဝဵင်း ၵႂႃႇတၢင်းၼၼ်ႉတၢင်းၼႆႉ ၵႂႃႇလွတ်ႈလွတ်ႈလႅဝ်းလႅဝ်း။ ၵူၺ်းၵႃႈ ႁဵတ်းသင်လႄႈ ဢမ်ႇႁပ်ႉသႃပႅင်းသိမ်း ၽိင်ႈထုင်းလႄႈ သႃႇသၼႃႇ ဢၼ်တီႈႁဝ်းၶႃႈလီလႆႈ ၸွႆႈၵၼ်ႁူမ်ႇလူမ်ႈ တူမ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းလႄႈ သႃႇသၼႃႇႁဝ်းၶႃႈၼၼ်ႉၼႆ။ ၵူၺ်းၵႃႈ SSPP ၶဝ်သမ်ႉဢမ်ႇလႆႈႁႄႉၵင်ႈသင် သမ်ႉဢွၼ်ႁူဝ်ထူဝ်းၼႃႈ တႃႇတေႁဵတ်းႁႂ်ႈၸိုဝ်ႈသဵင်တႆးႁဝ်းၶႃႈၼၼ်ႉလူႉ ႁဵတ်းႁႂ်ႈၼၢင်းယိင်းတႆးႁဝ်းၶႃႈၼၼ်ႉ သုမ်းၸိုဝ်ႈသဵင် ႁဵတ်းႁႂ်ႈတႆးႁဝ်းၶႃႈၼၼ်ႉ ၵွႆၸွမ်းငဝ်းႁၢင်ႈ ၽၢင်ဢၼ်ပဵၼ်ငိုၼ်း ဢဝ်မႃးလွၵ်ႇတႃၼၼ်ႉသေ ၵူၼ်းမိူင်းတႆးႁဝ်းၶႃႈ လႆႈလူႉသုမ်းၵႂႃႇၸိူင်ႉၼႆ SSPP လႅပ်ႈလီၸႂ်လႄႈ လႅပ်ႈဢၼ်ပဵၼ်ငိၼ်းၸူမ်းတႄႉတႄႉၼႆ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ယွၼ်းၽၢၵ်ႇထိုင် ၼႂ်းမုၵ်ႉၸုမ်း SSPP ဢိတ်း သင်ဝႃႈၵႄႈၶႆပၼ်လႆႈၼႆ ႁႂ်ႈၶတ်းၸႂ်ၵႄႈလိတ်ႈလႄႈ ၵႄႈၶႆၵႂႃႇၸွမ်းၸိူင်ႉၼႆၶႃႈ။ ဢၼ်သူၸဝ်ႈဢမ်ႇတူၺ်းၵဝ်ၶႃႈ ဢၼ်ဝႃႈၼၼ်ႉ မၼ်းပဵၼ်လႆႈ ၵွပ်ႈပိူဝ်ႈဝႃႈ သူၸဝ်ႈတူၺ်းယဝ်ႉ ႁၢမ်ႈႁၼ်ထိုင်ဝႃႈ ၵဝ်ၶႃႈလၢတ်ႈထိုင် ၸိုဝ်ႈ SSPP သေ ၸႂ်လမ်တေႃးသမေႃးႁ ဢမ်ႇၶႂ်ႈမီးလွင်ႈမူၼ်ႉမႄး ဢမ်ႇၶႂ်ႈမီးလွင်ႈႁၼ်ထိုင်ႁၼ်လီ ၼိူဝ်ၶႃႈႁဝ်းၸၢႆးဝၼ်းၼၼ်ႉၼႆ ၵၼ်ႉၸႂ်ငိုၼ်းၸႂ်ၶမ်းသူၸဝ်ႈထွမ်ႇသေ ဢၼ်လႂ်ဢမ်ႇထုၵ်ႇမႅၼ်ႈၼႆ တၵ်ႉမႃးလၢတ်ႈ ၵဝ်ၶႃႈၸၢႆးဝၼ်းၵေႃႈ ယိၼ်းလီပႂ်ႉႁပ်ႉထွမ်ႇယူႇၶႃႈ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းပႆႇထုၵ်ႇမႅၼ်ႈၸွမ်းပၵ်းပိူင်တြႃး ဝၢၼ်ႈမိူင်းႁဝ်းၶႃႈ။ မၼ်းပဵၼ်ပၵ်းပိူင်တြႃး ဢၼ်ႁဝ်းၶႃႈပဵၼ်ၸုမ်းလုၵ်ႉၽိုၼ်ႉ ဢၼ်ဝႃႈၼႆႉ ႁဝ်းတေလႆႈလုၵ်ႉၽိုၼ်ႉၽႂ် ႁဝ်းၼင်ႇၵၼ်တေလႆႈလုၵ်ႉၽိုၼ်ႉၵၼ်ၼႃႇ။ မိူဝ်ႈလဵဝ်ၼႆႉ ႁဝ်းတူၵ်းလွၵ်းပိူၼ်ႈလီၼႃႇယဝ်ႉႁႃႉ ဢမ်ႇၼၼ် ႁဝ်းတူၵ်းလွၵ်းမၼ်းလိုၵ်ႉၼႃႇလႄႈ ႁဝ်းဢမ်ႇဢွၵ်ႇမႃးလႆႈ လိူဝ်သေတူဝ်တၢႆၼၼ်ႉ ဢမ်ႇပွၵ်ႈဢွၵ်ႇၶိုၼ်းမႃးလႆႈယဝ်ႉၶႃႈႁႃႉၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈထၢမ်တူၺ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇၼႆ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ ပွတ်းႁွင်ႇ ဢၼ်ထုၵ်ႇပိူၼ်ႈသိမ်းဢဝ် ယိုတ်းဢဝ် ႁိမ်ဢဝ်ၵႂႃႇၼၼ်ႉၼႆ ၼႂ်းမုၵ်ႉၸုမ်း SSPP ၶႃႈ တေမီးၵၢၼ်ၵႄႈလိတ်ႈပၼ်ႁႃ ၼႂ်းမုၵ်ႉၸုမ်းၼႆႉၸိူင်ႉႁိုဝ် ယဝ်ႉၵေႃႈ တေဢဝ်လွင်ႈတၢင်း တႃႇတေၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူဝ်းၼၼ်ႉ လႆႈၸိူင်ႉႁိုဝ်ၼႆၶႃႈ။ ပေႃးဢမ်ႇၵႄႈလႆႈ ပိုတ်ႇသဵၼ်ႈတၢင်းၶႃႈ၊ ယႃႇမႃးပိၵ်ႉသဵၼ်ႈတၢင်း ဢၼ်ၵူၼ်းတေႁဵတ်းၵၢၼ်မိူင်း ၵၢၼ်ႁဵတ်းၵၢၼ်သိုၵ်းၶဝ်ၼၼ်ႉ ႁႂ်ႈၶတ်းၸႂ်။ သူဢမ်ႇႁူႉ ၵႂႃႇလဵပ်ႈႁဵၼ်းတီႈၶဝ်၊ သူဢမ်ႇႁတ်းၵေႃႈ ၵႂႃႇလဵပ်ႈႁဵၼ်းတီႈၶဝ်ၼႆ။ ဢၼ်ၼၼ်ႉ ၶႃႈႁဝ်းဝူၼ်ႉဝႃႈ မၼ်းတေပဵၼ်တၢင်းဢွၵ်ႇၶွင်တႆးႁဝ်း တႃႇတေဢမ်ႇတူၵ်းလိုၼ်းၼၼ်ႉၼႆ။ တီႈႁဝ်းမႃးထိုင်လီသေ ႁဝ်းဢမ်ႇႁဵတ်း၊ ၼႂ်းဝၼ်းမိူဝ်ႈၼႆႉ ႁဝ်းႁဵတ်းယဝ်ႉ မၼ်းဢမ်ႇထုၵ်ႇတၢင်းၼႆ ၵူဝ်ဢမ်ႇထိုင်ယိူင်းမၢႆႁဝ်းၶႃႈလႆႈၶႃႈဢေႃႈ။ ဢၼ်ၼႆႉၶႃႈၼႃႇ ပေႃးၵဝ်ၶႃႈလၢတ်ႈဢွၵ်ႇမႃးၸိူင်ႉၼႆယဝ်ႉၼႆ သူၸဝ်ႈၵေႃႈ သမ်ႉတေဢမ်ႇၵဵၼ်ၼႃႈၽၢၼ်ႉၸႂ်လႄႈ ဢမ်ႇပေႃးၸႂ်ၼိူဝ်ၵဝ်ၶႃႈၸၢႆးဝၼ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶိုၼ်းမူၼ်ႉမႄးတူၺ်းလီလီၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉၼႆႉၶႃႈၼေႃႈ၊ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ သိုၵ်းလွႆ TNLA ၶဝ်မၢင်ႁဵတ်းၸိူင်ႉႁိုဝ် ၵႂႃႇၽဝ်ပႅတ်ႈလုမ်းမၢၼ်ႈဝႃႈ ၵႂႃႇႁဵတ်းၸိူင်ႉၼၼ်ၸိူင်ႉၼႆဝႃႈၼႆ ၶဝ်ဢမ်ႇသုမ်းၶႃႈ။ မၢၼ်ႈၵေႃႈဢမ်ႇသုမ်း လွႆၵေႃႈဢမ်ႇပေႉ။ ၵူၺ်းၵႃႈ လွင်ႈတႄႉၼၼ်ႉ တႆးႁဝ်းၵူၺ်းၶႃႈဢေႃႈ သုမ်း တွင်းပီႈၼွင်ႉၶဝ် ပႃးပွင်ႇၸႂ်ၶႃႈၼႄႇ။ တွင်းပီႈၼွင်ႉၶဝ်ၶႃႈ ပွင်ႇၸႂ်ၼႄႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းပွင်ႇၸႂ်လႄႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းပွင်ႇၸႂ်ၼၼ်ႉၼႆႉ ၵူၺ်းၵႃႈ တပ်ႉသိုၵ်းၶဝ်ၶႃႈ ပႆႇပွင်ႇၸႂ်ၼၼ်ႉ တိုၵ်ႉမီးထႅင်ႈတင်းၼမ်။ မိူၼ်ၸိူင်ႉၼင်ႇ ဢၼ် SSPP ၶဝ်မႃးၵဵပ်းၶွၼ်ႇပွတ်းလၢႆးၶႃႈမိူင်းၵိုင် လၢႆးၶႃႈတီႈမိူင်းၵိုင်ၼႆႉတႄႉ တေဢမ်ႇပေႃးၵႃႈႁိုဝ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ မီးလဝ်းပၢၼ်းဝႃႉ လႄႈ လဝ်းပၢၼ်းဢၼ်ပဵၼ် SSPP ဢွၼ်ႁူဝ် တႃႇတေပိုတ်ႇသႅင်ႇလၢၼ်ႉၶၢႆ မႄႈမွၵ်ႇယႃႈၸႃႉၵႂႃႇၸိူဝ်းၼႆႉ။ မိူၼ်ၸိူင်ႉၼင်ႇ တီႈတၢင်ႉယၢၼ်းၸိူဝ်းၼႆႉ မၼ်းမီးၼမ်ၼႃႇၶႃႈ။ တၢင်ႉယၢၼ်း ၵေးသီး မိူင်းသူႈ မိူင်းၼွင် လၢႆးၶႃႈ လၢႆးၶႃႈ ၵႃလိ ဢၼ်လူင်းမႃးထႅင်ႈၵေႃႈ တေပဵၼ်တီႈၼႂ်းၸႄႈဝဵင်းလွၵ်ႉၸွၵ်ႇ။ ဢၼ်ၼႆႉ လၢမ်းၽႄၵႂႃႇမူတ်းယဝ်ႉၶႃႈ။ ၵမ်ႈၽွင်ႈၼႆႉ ဢၼ်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း မီးလုၵ်ႈမီးၽူဝ်ၵေႃႈ ၵွပ်ႈပိူဝ်ႈဝႃႈ ႁဵတ်းၵၢၼ်သူၼ် ၵၢၼ်ႁႆႈၵၢၼ်ၼႃးၼႆႉ ႁႃၵိၼ်ယၢပ်ႇလႄႈ လႆႈပွႆႇၽႃႈလုၵ်ႈလၢင်း ၸဝ်ႈၽူဝ်သေ ၵႂႃႇႁဵတ်းၸွမ်းၵၢၼ် ၼႂ်းမုၵ်ႉၸုမ်းဢၼ်ၼႂ်း SSPP ၶဝ်မႃးၸူးၵၢၼ်ၵႂႃႇႁဵတ်း ၸွမ်းၵၢၼ်ၵျႃႉၽႅၼ်ႉၼၼ်ႉၼႆႉ မီးဝႆႉတင်းၼမ်ၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၽၢၵ်ႇၾၢင်ႉလႄႈ ယွၼ်းတၢင်းၸွႆႈထႅမ်တီႈ SSPP ၶဝ် ႁႂ်ႈၶိုၼ်းထွႆသိုၵ်းၼႂ်းမိူင်းတႆးပွတ်းၸၢၼ်းၼႆႉ လၢတ်ႈၶၢဝ်ႇဢၼ်လႂ်ၵေႃႈ ၵဝ်ၶႃႈၶိုၼ်းလၢတ်ႈပႃးဝႃႈ ႁႂ်ႈထွႆသိုၵ်းၼႂ်းမိူင်းတႆးပွတ်းၸၢၼ်းၼႆႉ ဢွၵ်ႇမိူဝ်းဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ။ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ တေလႆႈထူပ်းတၢင်းယၢပ်ႇၽိုတ်ႇလႄႈ ဢမ်ႇမီးၵေႃႉဢဝ်ႁူမ်ႇလူမ်ႈၼၼ်ႉ တိုၵ်ႉၵိုတ်းထႅင်ႈတင်းၼမ် ပႆႇႁၼ်တီႈလႅင်းလႆႈၶႃႈၼႃႇ ပႆႇႁၼ်တီႈလႅင်းလႆႈ။ ၵွပ်ႈပိူဝ်ႈၼၼ်လႄႈ ပႆႇႁၼ်တီႈလႅင်းၼႆႉ တွင်းသူသဝ်း သမ်ႉႁၼ်တီႈလႅင်းၶႃႈၼႄႇ။ ဢၼ်သူလူင်းမႃးၼၼ်ႉတႄႉ ႁၼ်ဢေႃႈ တီႈလႅင်း။ ၵွပ်ႈပိူဝ်ႈဝႃႈ ၸုမ်းၵျႃႉၽႅၼ်ႉ မီးငိုၼ်းမီး ၵူႈမဵဝ်းမဵဝ်းလႄႈ ဢၼ်ဢီႈသင်ဢႃႇ သတႃႇလိ ဢီႈသင်ဢႃႇ ဢၼ်ၶဝ်ဝႃႈယဝ်ႉၵေႃႈ ၶိူင်ႈၸၢၵ်ႈပၼ်ႇၾႆးၸႃႉၵႂႃႇၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢဝ် ဢၼ်ႁဵတ်းယူႇၼႆႉ မၢၼ်ႈ ဝႃႉ SSPP ႁူမ်ႈၵၼ်သေ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉလႄႈ လႆႈၵိၼ်ငိုၼ်းၸွမ်းၵျႃႉၽႅၼ်ႉၼႆႉ ၼပ်ႉႁူဝ်ပၢၵ်ႇသႅၼ်မၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၶႂ်ႈပွႆႇၽႃႈ ၼႃႈတီႈပွတ်းဢၼ်တီႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ၶႂ်ႈတၢႆတၢႆ ၶႂ်ႈလိပ်းလိပ်း ပေႃးလူဝ်ႇၵူၼ်းၵေႃႈယွၼ်းၵူၼ်း ပေႃးလူဝ်ႇၶဝ်ႈၵေႃႈယွၼ်းၶဝ်ႈ ပေႃးလူဝ်ႇငိုၼ်းၵေႃႈယွၼ်းငိုၼ်း ၸႃႉၵႂႃႇၸိူဝ်းၼႆႉ ပဵၼ်ၵူၼ်းလူင် ၽူႈဢွၼ်ႁူဝ် ဢၼ်ယၢမ်ႈမႄး လႄႈ ဢမ်ႇမီးပၢႆးဝူၼ်ႉ ဢၼ်ၸၼ်ႉသုင် ပဵင်းၽႃႇတိၼ်ပိူၼ်ႈလႆႈသေပွၵ်ႈၼႆ။ ဢၼ်ၼႆႉ ၶႃႈႁဝ်းဢမ်ႇလၢတ်ႈၸိုဝ်ႈၶႃႈ။ ၵူၺ်းၵႃႈ ၽႂ်ၶႂ်ႈႁပ်ႉၵေႃႈ ႁပ်ႉၵႂႃႇၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သၼ်လွႆတိုင်းၶမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ ၼိုင်ႈ ထၢမ် ပိူၼ်ႈယူႇၵႆသေႁႃး ပီႈၼွင်ႉ ပဵၼ်သင်ၵႂႃႇဢုပ်ႇလႆႈ။ သွင် ႁဝ်းဢမ်ႇပွင်ႇၵႂၢမ်းၵၼ် ဢမ်ႇၸႂ်ႈၼိူဝ်ႉလိူတ်ႈၶိူဝ်းလဵဝ် ၶိူဝ်းၸဝ်ႈၵဝ်ႇ ပဵၼ်သင်ႁဝ်းၵႂႃႇႁႃပိူၼ်ႈလႆႈ။ သၢမ် ပဵၼ်သင်လႄႈ ႁဝ်းႁၼ်ၵူၼ်းၼွၵ်ႈႁိူၼ်း ယႂ်ႇသေၵူၼ်းၼႂ်းႁိူၼ်းလႃႇၼႆ။ ၼႆ မိူဝ်ႈႁႃးပီႈၼွင်ႉပဵၼ်ၵူၼ်းၶိူဝ်းလဵဝ်ၵၼ် ၸႂ်ႉလိၵ်ႈလၢႆးၽႃႇသႃႇၵႂၢမ်းလၢတ်ႈလဵဝ်ၵၼ် ၵႂၢမ်းတႆးႁႃးပွင်ႇၵၼ် ၵူၼ်းၵူႈ ၵၼ်ၵူႈၶေႃႈ ပဵၼ်သင်ဢမ်ႇဢုပ်ႇၵၼ်လႆႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆ။ ဢၼ်ၼႆႉၶႂ်ႈဝႃႈ ပဵၼ်ၶေႃႈထၢမ်ၶွင်ၵူၼ်းမိူင်းတႆးတင်းသဵင်ႈ ပဵၼ်ၶေႃႈ ၵူၼ်းမိူင်းတႆးတင်းသဵင်ႈၶႃႈယဝ်ႉ။ မႅၼ်ႈယဝ်ႉၶႃႈ။ ၵူၺ်းၵႃႈ ဢၼ်တီႈဢမ်ႇဢုပ်ႇလႆႈလႄႈ ဢၼ်ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA လႄႈသင် ဢၼ်ဢမ်ႇမီးၽွၼ်းလီပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈလႄႈသင်ၼႆႉ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းပွင်ႇၸႂ်တႄႉဝႃႈ SSPP ၵေႃႈပဵၼ်တႆး RCSS ၵေႃႈပဵၼ်တႆးၶႃႈၼေႃႈ။ ၵူၺ်းၵႃႈ ၽၢႆႇ SSPP ၼၼ်ႉ ႁဝ်းဢဝ်ၸိုဝ်ႈမၼ်းဝႃႈပဵၼ်တႆးၵူၺ်းၶႃႈ။ ၵူၼ်းယိပ်းငဝ်ႈၵမ် ငဝ်ႈၶၢမ်ႇပိုၼ်ႉသိုၵ်းၼၼ်ႉ ပဵၼ်ဝႃႉ UWSA ဢၼ်ပဵၼ်ဝႃႉမိူင်းတူၼ်ၸဝ်ႈၸေႃးမိူင်း ပဵၼ်လဝ်းပၢၼ်းလူင်ၵႃႉယႃႇသေယဝ်ႉၵေႃႈ ၸင်ႇလႆႈဝႃႈ ယိပ်းၵမ်လႆႈ မၼ်းမီးငိုၼ်း ယိပ်းၵမ်လႆႈၼႂ်းငဝ်ႈၸိုင်ႈ SSPP ၵႂႃႇတင်းပိုၵ်း။ ဢၼ်ပဵၼ်ၽႅၼ်ၵၢၼ်သိုၵ်း ဢၼ်ဢွၵ်ႇမႃးလၢတ်ႈၼၼ်ႉ ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း SSPP တေလႆႈႁပ်ႉၶေႃႈၸီႉသင်ႇ တီႈၸဝ်ႈၸေႃးမိူင်းသေ ၸင်ႇလႆႈႁဵတ်းလႆႈသၢင်ႈၵႂႃႇ။ ၵူၺ်းၵႃႈ ၵူၼ်းလူင်ဢၼ်လႆႈႁပ်ႉၶေႃႈၸီႉသင်ႇတီႈ ၸဝ်ႈၸေႃးမိူင်းၼၼ်ႉတႄႉ သမ်ႉတေမႃးလွၵ်ႇလႅၼ်ပႅတ်ႉသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ၸိူင်ႉၼၼ်ၸိူင်ႉၼႆသေ တေဢမ်ႇႁတ်းလၢတ်ႈသိုဝ်ႈဝႃႈ ငဝ်ႈၶၢမ်ႇပိုၼ်ႉယိပ်းၵမ်သိုၵ်းႁဝ်းၼႆႉ ပဵၼ်တႆးဢိူဝ်ႈ တိုၵ်ႉဝႃႈၼႆယူႇ။ ၵူၺ်းတီႈတႄႉတႄႉၼၼ်ႉ ငဝ်ႈၶၢမ်ႇပိုၼ်ႉ ယိပ်းၵၢၼ်သိုၵ်းၼၼ်ႉ ဢမ်ႇၸႂ်ႈတႆးၼႆ SSPP ဢမ်ႇႁတ်းသပ်းလႅင်းၼႄလုၵ်ႈၼွင်ႉတပႄးတီႈၼႆႈ။ ၵူၺ်းၵႃႈ ဢၼ်ဢမ်ႇႁတ်းသပ်းလႅင်းၼႄလုၵ်ႈၼွင်ႉတပႄးၼႆႉ ၵွပ်ႈသင်၊ ၵူဝ်လုၵ်ႈၼွင်ႉတပႄးဢမ်ႇမီးလႄႈ ၵူဝ်ၵူၼ်းလူင်ၽူႈဢွၼ်ႁူဝ်ၸိူဝ်းၼႆႉ ဢမ်ႇမီးငိုၼ်းၸႂ်ႉတႃႇၼႂ်းၼႃႈႁိူၼ်းၶဝ်။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ ပီႈၼွင်ႉၶဝ်ဝူၼ်ႉတူၺ်းလီလီ။ တီႈဢၼ်ၶၢဝ်ႇၸၢႆးဝၼ်းလၢတ်ႈမႃးၸိူဝ်းၼႆႉ ထုၵ်ႇႁႃႉ ဢမ်ႇထုၵ်ႇၼႆ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ပဵၼ်လုၵ်ႈၵူၼ်းလူင်ၼႆၶႃႈၼေႃႈ၊ ဢၼ်ပဵၼ်လုၵ်ႈၵူၼ်းလူင် ၼႂ်းမုၵ်ႉၸုမ်း SSPP ၶဝ်ၼႆႉၼႆၶႃႈၼေႃႈ၊ ႁႃးလႆႈႁၼ်လီလီယဝ်ႉ လုၵ်ႈၵူၼ်းလူင်ၶဝ် ၶတ်းၵွင်ႈပွတ်း မဝ်းမိင်းယႃႈ ၶီႇၵႃးဝီႇၵူဝ်ႇ လႄႇၸွမ်းဝဵင်းၸွမ်းဝၢၼ်ႈ လႄႈ ၶႂ်ႈလႆႈလုၵ်ႈယိင်းၼၢင်းသၢဝ်ၽႂ်ၵေႃႈ ပိူၼ်ႈဢမ်ႇၵျိူၵ်ႈၵေႃႈ ၵႃႈတေလႆႈဢဝ်။ ၵွပ်ႈပိူဝ်ႈၼၼ်လႄႈ ဢႃႇၼႃႇမၢၵ်ႇၵွင်ႈလႄႈ ဢႃႇၼႃႇငိုၼ်းၼၼ်ႉ ဢမ်ႇမီးၽႂ်လိူဝ်လႆႈ။ တေဢဝ်ငိုၼ်းႁႃႉ တေဢဝ်မၢၵ်ႇၵွင်ႈ ၼႆသေ ဢထမ်ႇမ ၶီႇၼဵၵ်းတဵၵ်းတဵင် ပေႉၵိၼ်ၵူၼ်းမိူင်းၸိူင်ႉၼႆယူႇ ၶိူဝ်းၶိူဝ်းယႂ်ႇယႂ်ႇ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈ ဢမ်ႇႁတ်းလၢတ်ႈ၊ ပေႃးပဵၼ်တႆးႁဝ်းတႄႉ ဢဝ်ထၢမ်ဝႃႈ တေဢဝ်မၢၵ်ႇၵွင်ႈႁႃႉ ဢဝ်ငိုၼ်း ဢၼ်ဝႃႈၼၼ်ႉ တိုၵ်ႉမီးယူႇတႃႇသေႇၶႃႈဢေႃႈ ပီႈၸၢႆးဝၼ်း ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းၸႄႈဝဵင်းလႂ်တႄႉ ၶႃႈႁဝ်းဢမ်ႇလၢတ်ႈပႃးၶႃႈၼႃႇ၊ ၵွပ်ႈပိူဝ်ႈဝႃႈ လွင်ႈလွတ်ႈၽေးၵူၼ်းသူင်ႇၶၢဝ်ႇ ၶၢဝ်ႇၸၢႆးဝၼ်းၼၼ်ႉ ၶႃႈႁဝ်းဝႆႉပဵၼ်ထီႉၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉၵေႃႈ ဢၼ်ပဵၼ်ၵူၼ်းသူင်ႇၶၢဝ်ႇ ၶၢဝ်ႇၸၢႆးဝၼ်း ထႅင်ႈၵေႃႉၼိုင်ႈၶႃႈ၊ သၼ်လွႆတွင်းၼႆၶႃႈ၊ ၸိုဝ်ႈၽဵတ်ႉမၼ်း ပဵၼ်ၵူၼ်းတၢင်ႉယၢၼ်းၶႃႈၼႃႇ။ ဢၼ်ၼႆႉၵေႃႈ သူင်ႇၶၢဝ်ႇမႃးပၼ် ၶၢဝ်ႇၸၢႆးဝၼ်းဝႃႈ သူင်ႇၶၢဝ်ႇမႃးပၼ် ၶၢဝ်ႇၸၢႆးဝၼ်းဝႃႈ ၸၢႆးဝၼ်းၼႆဝႃႈ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ဢၼ်ပဵၼ်ဝႃႉ ယွၼ်းၼွမ်းၶႃႈ ယွၼ်းၼွမ်းၶႃႈ။ ဢၼ်ပဵၼ်ဝႃႉ ယူႇၼႂ်းဝဵင်းတၢင်ႉယၢၼ်းၼႆႉၼႆၶႃႈၼေႃႈ၊ လွၵ်းလၢႆးပၢႆးမၢၵ်ႈမီးၶဝ်ၼၼ်ႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၼႆႉ မီးၼမ်တႄႉတႄႉယဝ်ႉ။ ဢၼ်ပဵၼ်ၸုမ်းၶူဝ်းၶဵဝ် SSPP ဢၼ်ထုၵ်ႇသိုၵ်းဝႃႉ UWSA ၶဝ်ယွပ်းမႃးၶင်ဝႆႉ တီႈၸႄႈဝဵင်းတၢင်ႉယၢၼ်းၼႆႉၵေႃႈ မီးတင်းၼမ်။ ၵူၺ်းၵႃႈ ၵူၼ်းလူင် SSPP ၵေႃႈႁၼ်ယူႇ၊ ၵူၺ်းၵႃႈ ဢမ်ႇၸွႆႈထႅမ်သင်လႆႈ လုၵ်ႈၼွင်ႉတပႄးသင်သေလွင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႉၶဝ်ယွပ်းမႃးၼၼ်ႉ ၵွပ်ႈပိူဝ်ႈဝႃႈ ပဵၼ်တႆးၸႅတ်ႈၸႅတ်ႈလႄႈ ဢမ်ႇပေႃးၶႂ်ႈႁဵတ်းၸွမ်းၼင်ႇ ၶေႃႈၸီႉသင်ႇ သိုၵ်းဝႃႉ UWSA လႄႈ ၸင်ႇလႆႈတီႉယွပ်းမႃး တၢင်ႇတၢင်းၽိတ်းဝႃႈ လိုဝ်ၵႂၢမ်းသင်ႇလႄႈ ဢမ်ႇႁဵတ်းၸွမ်းၵႂၢမ်းသင်ႇၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၸိုဝ်ႈၽဵတ်ႉဝႃႈ သၼ်လွႆတွင်း ယူႇတီႈဝဵင်းတၢင်ႉယၢၼ်းၼႆၶႃႈ။ ဢၼ်ၼႆႉၶႃႈၼႃႇ ပေႃးပီႈၼွင်ႉၶဝ် ၶႂ်ႈၶဝ်ႈႁႃတူၺ်းၼႂ်းၾဵတ်ႉပုၵ်ႉၵေႃႈ ၶဝ်ႈၵႂႃႇတူၺ်းၶႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းသူင်ႇၶၢဝ်ႇ ၶၢဝ်ႇၸၢႆးဝၼ်းၵေႃႉၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်တေပဵၼ်မႃးၸိူဝ်းၼႆႉ ၶႃႈႁဝ်းၸၢႆးဝၼ်းၵေႃႈ ပိုင်ႈဢိင်ဢႃးၵူဝ်းၶဝ်ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵိၵ်ႈၵဝ်ၶႃႈ တေဢွၵ်ႇမႃးလၢတ်ႈၼႆႉၵေႃႈ ပဵၼ်မႃးၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈႁၼ် SSPP ၶဝ်တႅမ်ႈတၢင်ႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ SSPP Info တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 16 10 လိူၼ် ပီ 2025 ၼႆၶႃႈၼေႃႈ။ ပၢင်တိုၵ်း သိုၵ်းမၢၼ်ႈတင်းသိုၵ်းလွႆ TNLA ၼႂ်းဢိူင်ႇၵၢင်မေႃႇ မီးၵူၼ်းမိူင်းလူႉတၢႆၼိုင်ႈၵေႃႉ၊ ႁိူၼ်းယေးဝတ်ႉဝႃးလူႉၵွႆၼမ်။ ယွၼ်ႉၶွင်ႇသီႇသိုၵ်းမၢၼ်ႈ တင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တိုၵ်းယိုဝ်းၵၼ် ၼႂ်းဝၢၼ်ႈၵွင်းၶႃး ဝၢၼ်ႈၼႃးၶၢႆး ဢိူင်ႇၵၢင်မေႃႇ ၸႄႈဝဵင်းမၢႆ 19 သီႇပေႃႉ ၸႄႈဝဵင်းမၢႆ 19 သီႇပေႃႉလႄႈ မၢၵ်ႇလူင်တူၵ်းတႅၵ်ႇ တိူဝ်ႉၺႃး ၵူၼ်းမိူင်းလူႉတၢႆၸွမ်း ၼိုင်ႈၵေႃႉသေ ႁိူၼ်းယေးဝတ်ႉဝႃး လႆႈလူႉၵွႆၸွမ်း တင်းၼမ်ၼႆယူႇယဝ်ႉ။ မိူဝ်ႈဝႃး လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 15 တင်ႈတႄႇဢဝ်ၶၢဝ်းယၢမ်းၵၢင်ၼႂ် 8 မူင်း 30 မိၼိတ်ႉ တေႃႇထိုင်ယၢမ်းႁူဝ်ၶမ်ႈၼၼ်ႉ သိုၵ်းမၢၼ်ႈတင်းတပ်ႉသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းဝၢၼ်ႈၵွင်းၶႃး ဝၢၼ်ႈၼႃးၶၢႆး ဢိူင်ႇၵၢင်မေႃႇ ၸႄႈဝဵင်းမၢႆ 19 သီႇပေႃႉ ၼၼ်ႉသေ ႁဵတ်းႁႂ်ႈမၢၵ်ႇလူင်တူၵ်းတိူဝ်ႉၺႃး ႁိူၼ်းယေး ဝတ်ႉဝႃးၽႃသိူဝ်ႇလႄႈ မၢၵ်ႇတရူၼ်းတူၵ်းတိူဝ်ႉၺႃး ၽူႈၸၢႆးသႅၼ်း ဢႃႇယု 60 ပီပၢႆ ၵူၼ်းဝၢၼ်ႈၵွင်းၶႃး လႆႈလူႉသဵင်ႈသၢႆၸႂ်ၵႂႃႇ ၼႆယူႇယဝ်ႉ။ ၵူၼ်းမိူင်းဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉ ၸိုဝ်ႈႁွင်ႉ လုင်းထုၼ်းလႃႉ ဢႃႇယု 60 ပီပၢႆ တီႈယူႇဝၢၼ်ႈၵွင်းၶႃး ဢိူင်ႇၵၢင်မေႃႇ ဢိူင်ႇၵၢင်မေႃႇ ၸႄႈဝဵင်းမၢႆ 19 သီႇပေႃႉသေ ၸၢၵ်ႇမၢၵ်ႇသဵၼ်ႈတိူဝ်ႉၸပ်း တိၼ်ၽၢႆႇၶႂႃ ပုတ်းၵႂႃႇလႄႈ လႆႈလူႉသဵင်ႈသၢႆၸႂ်ၵႂႃႇ ၼႆယူႇယဝ်ႉ။ လိူဝ်သေၼၼ်ႉ မၢၵ်ႇလူင်တူၵ်းတိူဝ်ႉၺႃး ႁိူၼ်းယေးၵူၼ်းမိူင်းလူႉၵွႆလႄႈ တိူဝ်ႉၸပ်းပႃးဝတ်ႉဝႃး ဝတ်ႉၵျွင်းၼၢႆးၶၢဝ် ၼမ်ႉႁူးၼွႆႉၼိူဝ် ၼမ်ႉႁူးၼွႆႉၼိူဝ် လႆႈလူႉၵွႆၸွမ်းၼိုင်ႈလင်သေ ပေႃႈမႄႈၵူၼ်းမိူင်း တီႈဢၼ်ၸမ်ပၢင်တိုၵ်းၼၼ်ႉ လႆႈဢွၼ်ၵၼ်ပၢႆႈၵႂႃႇသွၼ်ႈသဝ်းဝႆႉ ဢွင်ႈတီႈဢၼ်လွတ်ႈၽေးၼၼ်ႉယူႇယဝ်ႉ။ ႁွင်ႈပိုၼ်ၽၢဝ်ႇသူၼ်းတုမ် SSPP SSA ၼႆၶႃႈၼေႃႈ။ တီႈၶႂ်ႈဢၢမ်းဝႆႉတဵင်ႈၵဝ်ႇၸိုဝ်ႈပိူၼ်ႈ။ ၶႂ်ႈလီဢၢမ်းမႂ်ႇၵဝ်ႇၼေႃႈ။ ပၢင်တိုၵ်းၼႆႉ မီးမႃးပဵၼ် 2-3 လိူၼ်ၼေႃႈ၊ တိုၵ်ႉမႃးတႅမ်ႈတၢင်ႇ လွင်ႈလူႉသုမ်းတႆး ၼႂ်းဝၼ်းမိူဝ်ႈၼႆႉၼႆႉ လီဢၢမ်းတဵင်ႈဢေႃႈၶႃႈ။ လီဢၢမ်းတဵင်ႈဢေႃႈ။ တေႃႈၼႆႉၵႂႃႇၼႃႈ ၶႃႈႁဝ်းႁၼ်ထိုင်ဝႃႈ သူတေလႆႈတႅမ်ႈတၢင်ႇပၼ် လွင်ႈတၢင်းဢၼ်ထုၵ်ႇမႅၼ်ႈသိုဝ်ႈသႂ်ဢိတ်းၼိုင်ႈ။ ၵူၺ်းၵႃႈ ၸႄႈဝဵင်းမၢႆ 19 ဢမ်ႇမီးသိုၵ်းႁႃႉၼႆ မီးယူႇ။ ၵူၺ်းၵႃႈ ႁဵတ်းသင်လႄႈ ပၢင်တိုၵ်းဢၼ်ၼႆႉ ၽၢႆႇ TNLA ၵေႃႈ ပဵၼ်လုၵ်ႈၸုမ်း FPNCC၊ ၽၢႆႇမၢၼ်ႈၵေႃႈ ပဵၼ်ၶွၼ်ႉတဝ်ႉၶဝ်ယူႇယဝ်ႉ။ ႁဵတ်းသင်လႄႈ ဢမ်ႇၵပ်းၵၢႆႇၵၼ် ဢမ်ႇၵပ်းသိုပ်ႇႁႂ်ႈၶဝ်ငိူင်ႉဝႄႈပၼ် ဝၢၼ်ႈတႆးႁိူၼ်းတႆးၽွင်ႈၶႃႈလႃႇၼႆ ဢၼ်ၼႆႉၵေႃႈ တုၵ်းယွၼ်းထိုင် ၽူႈယႂ်ႇၵူၼ်းလူင် ဢၼ်ၸဝ်ႈၸႄႈဝဵင်းၶဝ် ဢၼ်ယွၼ်းၵိၼ်ၶဝ်ႈယွၼ်းၵိၼ်ငိုၼ်းယူႇၼၼ်ႉ ႁႂ်ႈႁႄႉၵင်ႈပၼ်ၵူၼ်းမိူင်းဢိတ်းၶႃႈၼေႃႈ။ ပေႃးဝႃႈယိၼ်းၶၢဝ်ႇဝႃႈ မၢၵ်ႇတေတူၵ်းတီႈလႂ်ၼႆ ႁႅၼ်းၶူဝ်းသွင်ႇပၢႆႈၽေး တၢင်းၵူၼ်းမိူင်းၼၼ်ႉ ယႃႇပေႁဵတ်း ယႃႇပေႁဵတ်းၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။